ၵႃႈလဵဝ်ၵေႃႈ ႁဝ်းၽႅဝ်ၶၢႆးပႃႇသီးယဝ်ႉၶႃႈ၊ ႁဝ်းၶဝ်ႈလႄႇၼႂ်းဝဵင်းၵႃႈၸမ်ၼင်ႇၶႃႈၼေႃႈ။ ၼႆၶႃႈ။ ႁူတ်းၵၼ် ႁူတ်းယူဝ်းယူဝ်း ဢမ်ႇယွင်ႈ ႁူတ်းၵၼ် ၶူဝ်းၶႃႈသမ်ႉ ပေႃးပဵၼ်ဢယွင်ႇဝႆႉ ယဵၼ်ၸိပ်း ၼႆႉ ၽီလွၵ်ႇၵၼ်ၶႃႈယဝ်ႉၼႃႇ။ ၵမ်းၼႆႉၵေႃႈ ၽႅဝ်တီႈၼမ်ႉႁွၼ်ႇတီႈၼႆႈၶႃႈၼေႃႈ၊ ဝႃႈသူႈပိၼ်ႇၶႃႈ။ ၵမ်းၼႆႉ မိူဝ်ႈဝႃးၼႆႉၶႃႈ ပႃႇသီးၵမ်း ဝူၼ်ႉႁၼ်ႁဝ်း လုၵ်ႉတီႈလႂ်မႃးၼႆၵမ်း တႃယၢပ်ႇၼႃႇၶႃႈၼေႃႈ။ ၼႆႉၶႃႈ ဝႃႈသူႈပိၼ်ႇၵမ်းၶႃႈၼေႃႈ။ ဢေႃႈ။ မႃးသူႈပိၼ်ႇၶႃႈ။ မိူဝ်ႈၵႆႈႁဝ်းမႃးတင်ႈတႃယၢပ်ႇၼႃႇၶႃႈ၊ ၵိၼ်တူဝ်ၶုၼ်ၶႃႈၼေႃႈ။ ၵိၼ်တူဝ်ၶုၼ် မႃးသူႈပိၼ်ႇၵမ်း၊ ပေႃးမိူဝ်ႈၼႆႉ ၶႂ်ႈပႃႇသီးၵမ်း ပိူၼ်ႈမႃးလုၵ်ႉတီႈလႂ်မႃးၼႆၵမ်း။ ဝႃႈတေပဵၼ်ၼမ်ႉႁွင်ႈၶႃႈၼေႃႈ။ ဢေႃႈ ၼမ်ႉမၼ်းၼႆႉၵေႃႈ မၼ်းတေလုၵ်ႉတီႈဢၼ်မိူဝ်ႈၵႆႈမႃးလႄႈၶႃႈ။ ၵႃႈလဵဝ်ၵေႃႈ ႁဝ်းၽႅဝ်ၶၢႆးပႃႇသီးယဝ်ႉၶႃႈ၊ ႁဝ်းၶဝ်ႈလႄႇၼႂ်းဝဵင်းၵႃႈၸမ်ၼင်ႇၶႃႈၼေႃႈ။ ၼႆႉၶႃႈ တေဝဵင်းၶၢႆးပႃႇသီးၶႃႈၼေႃႈ။ ၶႃႈၼႆႉ ယႃႇပၼ်ႁူတ်းၼမ်ႉဢေႈ။ ၵႃႈလဵဝ်ၵေႃႈ ၶႃႈၽႅဝ်ၼႂ်းၶၢႆးပႃႇသီးၶႃႈၼေႃႈ။ ၼႂ်းၶၢႆးပႃႇသီးၼႆႉ ၶႃႈႁူတ်းၵၼ်ၶႃႈၼေႃႈ။ ႁူတ်းၵၼ် ႁူတ်းယူဝ်းယူဝ်း ဢမ်ႇယွင်ႈ ႁူတ်းၵၼ် ၶူဝ်းၶႃႈသမ်ႉ ပေႃးပဵၼ်ဢယွင်ႇဝႆႉ လၢင်ႉမူတ်းၶႃႈယဝ်ႉၼႆ။ လွႆးတၢင်းၼႆႉ မူတ်းၵမ်ႈႁူႉ။ ၼႆႉၵေႃႈ တေပဵၼ်ၼႂ်းဝဵင်းၶၢႆးပႃႇသီးၶႃႈၼေႃႈ။ ႁဝ်းၵေႃႈ လႄႇၵၼ်ၶႃႈၼေႃႈ။ မိူဝ်ႈတၢင်းၼႆႉ ၵူၼ်းၵိုၼ်းၶႃႈၶႃႈၼႆႉ တႄႉ ၵူၼ်းပေႃးၵိုၼ်းၼေႃႈၶႃႈၼေႃႈ။ မီးၽႂ် ၵႂႃႇၺႃးႁူတ်းၵၼ်ၵွၼ်ႇၼႃႇ။ ၵတ်းၵေႃႈၵတ်း လိူဝ်ၵတ်းတိုၼ်းမႃးၺႃးႁူတ်းထႅင်ႈၼႃႇ။ ၽႆးၽူင်းၶႃႈၵေႃႈ ပဵၼ်ၵေႃႉမီးၼေႃႈၶႃႈၼေႃႈ။ ၶႃႈၵေႃႈထႆႇ ပီႈၼွင်ႉၵေႃႈ ဢီးဝတ်း ၵေႃႈၺႃးႁူတ်း ၶႂ်ႈၼမ်ႉမႃးယွင်ႇႁူတ်း တႃႇၶဝ်လႄႇၼႂ်းဝဵင်းၶၢႆးပႃႇသီးၶႃႈ။ ၵတ်းဝႃႈၵတ်း ၼႆႉၵေႃႈ တေပဵၼ်ၼႂ်းဝဵင်းၶၢႆးပႃႇသီးယဝ်ႉၶႃႈၼေႃႈ။ ၶဝ်ၵေႃႈလႄႇၶႃႈ။ မိူၼ်တင်းၼၼ်ႉ တေပဵၼ်ၵူၼ်းၵေႃႈ မီးၼမ်ၵျႃႉၶႃႈၼေႃႈ တီႈဝဵင်းၼႆႉၶႃႈၼေႃႈ။ ၶႃႈယူႇတီႈဝဵင်းၼႆႉ မီး 4-5 လိူၼ်ၶႃႈၼေႃႈ ႁဵတ်းၵၢၼ်တီႈၼႆႈ။ တေႃႈလဵဝ်ၼႆႉ ၵူၼ်းၵေႃႈ ဢမ်ႇႁၼ်ၼမ်ၶႃႈၼေႃႈ။ ပဵၼ်ၵၢင်ဝၼ်းၼေႃႈ ၵေႃႈဢမ်ႇႁူႉၶႃႈၼေႃႈ ဝႃႈၵၢင်ၶိုၼ်းၼႆႉ ပဵၼ်မိူၼ်ႁိုဝ်ၵေႃႈဢမ်ႇႁူႉၶႃႈ။ ၶဝ်ၵေႃႈဢမ်ႇလႆႈမႃးၼႂ်းမွၵ်ႈပီယဝ်ႉၶႃႈၼေႃႈ။ လုၵ်ႉတီႈမိူင်းၶႄႇၼႆႉမႃး။ မိူဝ်ႈၶႃႈႁဵတ်းၵၢၼ်ၵၼ်ၼႆႉၵေႃႈ ၶႃႈႁဵတ်းၵၢၼ်ၵေႃႇသၢင်ႈၶႃႈၼေႃႈ။ ၼႆႉၵေႃႈ တၢင်းလင်ၼႆႉၵေႃႈ တေပဵၼ်ႁိူၼ်းၶႃႈႁဝ်း ၶဝ်ႁဵတ်းၼႆၶႃႈၼေႃႈ။ ၵူၼ်းၼမ်ၼႃႇၶႃႈ ၵူၼ်းႁဵတ်းၼႆၶႃႈၼေႃႈ။ ၶဝ်ၵေႃႈပဵၼ်ၵူၼ်းႁဵတ်းဢီးဢွတ်းၼႃႇ ႁဵတ်းၵူၼ်းၸွမ်းလင်ပိူၼ်ႈၶႃႈ။ ၼႆႉၵေႃႈတေပဵၼ်ႁိူၼ်း မီးသွင်သၢမ်လင်ၶႃႈၼေႃႈ ႁိူၼ်းႁဝ်းႁဵတ်းတီႈၼႆႈၶႃႈၼေႃႈ ႁဵတ်းၵေႃႇသၢင်ႈၵၼ်ၼႆႉ လဵဝ်တႄႉပဵၼ်ၵၢင်ဝၼ်း ႁၼ်ၽႂ်ၶႃႈ။ ၵူၼ်းၵေႃႈမီးႁၢင်ႈႁၢင်ႈ ဢဝ်ၶဝ်ႈမႃးတၢင်းၶဝ်ႈဝဵင်းၼႆႉ မီးၵူၼ်းႁူတ်းၼမ်ႉ ယၢမ်းၼမ်ႉ ၽႆးၽူင်းၶႃႈၵေႃႈတေသဵင်ႈၶႃႈၼေႃႈ ၶႃႈတေပၼ်ႇဢွၵ်ႇမိူဝ်းတၢင်းပုၼ်ႉၶႃႈၼေႃႈ။ တၢင်းၼႆႉမၼ်းတေပဵၼ်ဝဵင်း ဝဵင်းဢၼ်တိုဝ်ႉမႃးပိုတ်ႇမႂ်ႇ မီး 2017 2016 ၵေႃႈၼႆၶႃႈ ပိုတ်ႇၶႃႈၼေႃႈ။ တႄႉလႄႈၵေႃႈ ယႂ်ႇၼႃႇၶႃႈ။ မၼ်းၵေႃႈ ႁဝ်းတေပၢတ်ႈဝဵင်းၼႆႉၶႃႈၼေႃႈ၊ မၼ်းတေပဵၼ်တူင်ႇမူင်းဝႆႉၶႃႈၼေႃႈ၊ ႁိူၼ်းတၢင်းၼႆႉၶႃႈၼေႃႈ၊ မၼ်းတေပဵၼ်ဝၢႆးဝႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈတေပဵၼ်ၵၢင်ဝဵင်းၼေႃႈၶႃႈၼေႃႈ။ ၶႃႈ တီႈၵႃႈၼႆႉၵေႃႈ တေပဵၼ်တၢင်းဢွၵ်ႇမိူဝ်းၶႃႈၼေႃႈ။ ၼၼ်ႉၼႆႉၵေႃႈ တေပဵၼ်ၵၢင်ဝဵင်းၶႃႈၼေႃႈ။ ဢူဝ်ႈ ၵႂႃႇတၢင်းတၢင်းၼႆႉၵေႃႈ လပ်းတႃၵႂႃႇၵေႃႈလႆႈၶႃႈၼႆႉ၊ သင်ႇၵေႇၵေႃႈမီး ၶႃႈၵေႃႈမီး။ ဢၼ်ၵိုတ်းဝႆႉၼမ်ၸႃႉၶႃႈၼေႃႈ၊ ဢၼ်ၵိုတ်းဝႆႉလႄႈ ပဵၼ်ၵၢင်ဝၼ်းၼႆႉ ဢမ်ႇႁၼ်ၵူၼ်းဢွၵ်ႇၶႃႈယဝ်ႉ၊ ၵၢင်ၶိုၼ်းၼႆႉ တေမႃးႁဵတ်းၵၼ်ၶႃႈ။ ၶႃႈတေဢွၵ်ႇမိူဝ်းၶႃႈၼေႃႈ။ ၶႃႈတေပႆၵႂႃႇတီႈဢၼ်ၼႆႉ သင်ႇၵေႇၶႃႈၵိုတ်းဝႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၶႆႇပႃႇၶျီးၶႃႈ။ ၼႆႉ ပေႃးပဵၼ်ၵႃးလႆႈ ၵႃးလႆႈႁၼ်ၵိုတ်းဝႆႉၼမ်ၵႃႈၶႃႈၼေႃႈ။ ဢမ်ႇႁၼ်ၵူၼ်း ႁၼ်ၵႃး ႁၼ်သင်ႇၵေႇၵႃႈ ၶဝ်ၼွၼ်းၶႃႈယူႇ။ ပဵၼ်ဝဵင်းၵၢင်ၶိုၼ်းၼေႃႈၶႃႈ မူႇ ဢမ်ႇႁၼ်ၵူၼ်းၼႆၵေႃႈၶႃႈၼေႃႈ။ ၵၢင်ၶိုၼ်းၼႆႉ ဢၢပ်ႈတေၵိုၼ်းၶႃႈ။ ၵႃႈဝႃႈ သင်ႇၵေႇလႆႈႁၼ်ၵႂႃႇ ဢၼ်ၵႂႃႇၵႂႃႇမႃးမႃးတႄႉ ဢမ်ႇမီး ဢၼ်ၵိုတ်းဝႆႉလႆႈၼမ်ၸႃႉ။ ၼႆႉၵေႃႈ တေပဵၼ် မီး 1 ပီၶႃႈ ဢမ်ႇလႆႈမႃးၵႄႈလိူင်ႈၼႆႉ။ ၶႃႈယူႇတီႈလိူင်ႈၼႆႉ မီး 5-6 လိူၼ်ၶႃႈ။ ႁဵတ်းၵၢၼ်တီႈၼႆႈၶႃႈၼေႃႈ။ ယၢမ်းမိူဝ်ႈၶူဝ်ႇဝိတ်ႉၼႆႉၵေႃႈ ဢမ်ႇဢွၵ်ႇၵၢင်ၼႆ။ တီႈဝဵင်းၼႆႉ ယင်းၵေႃႈၶၢႆၵႃးၶႃႈၼေႃႈ။ ယူႇတီႈဝဵင်းၼႆႉ ပေႃးတီႈမိူင်းၽႄႈ မိူင်းပွၵ်ႉၼၼ်ႉတႄႉ ၶၢႆၵႃးၵၢင်ၼႆၵေႃႈလႆႈ၊ ပေႃးဝဵင်းၼႆႉတႄႉ သိၵၢၼ်းၵေႃႈယႂ်ႇၶႃႈၼေႃႈ။ ဢၼ်တၢင်းႁဝ်းၶႃႈပႆၼႆႉ ပဵၼ်တၢင်းၵႂႃႇသဵၼ်ႈလဵဝ်ၶႃႈၼေႃႈ။ ပေႃးလုၵ်ႉတၢင်းၼႃႈႁဝ်းမႃးၼႆႉ မႃးၼႆႉ လႆႈၶႃႈၼေႃႈ၊ လႆႈပၼ်ႇပဵၼ်ဝူင်းၶႃႈၼႆၶႃႈၼေႃႈ။ ႁဝ်းတေၵႂႃႇႁႃတီႈသင်ႇၵေႇၶဝ်ၶႃႈ တေႃႈလဵဝ်။ ပေႃးႁဝ်းသင်ႇၵေႇၼႆ ပေႃးႁဝ်းမႃးၽိတ်းတၢင်းၼႆၵေႃႈ ဢမ်ႇလႆႈၶႃႈ တၢင်းၼႆႉၶႃႈၼေႃႈ။ မၼ်းတေမီးတၢင်းပၼ်ႇၶႃႈၼႆၶႃႈၼေႃႈ၊ ပၼ်ႇတူင်ႇၶႃႈၼႆ။ မၼ်းပၼ်ႇဝဵင်းၼႆၵေႃႈ ပေႃးတေဢွၵ်ႇဝဵင်းၵေႃႈ ၶိုၼ်းပၼ်ႇႁဝ်းပႆၵေႃႈ တေဢွၵ်ႇၵႂႃႇၵၼ်ၼေႃႈ။ ဢူဝ်ႈ ၵႂႃႇၶိုၼ်းတၢင်းၵဝ်ႇၶႃႈၼႆ မၼ်းဢမ်ႇလႆႈၶႃႈၼေႃႈ။ ယဵၼ်ၸိပ်း ငႃးၽီလွၵ်ႇၵၼ်ၶႃႈယဝ်ႉၼႃႇ။ မိူၼ်တၢင်းၼႆႉ ၵူၼ်းၵိုၼ်းၶႃႈၶႃႈၼေႃႈ။ ပဵၼ်ၵၢင်ဝၼ်းၼေႃႈ ၵႂႃႇႁူႉ ၵၢင်ၶိုၼ်းၼႃႇ ႁႃၵၼ်ပၼ်လႆႈမႃးၸႂ်ၶၢဝ်းၶိုၼ်းၼႃႇ။ ၵၢင်ၶိုၼ်းၵေႃႈ ၶၢမ်ႈလႆႈဢွၵ်ႇၵၼ်ၼေႃႈ။ ၶႃႈ ၶႃႈၵေႃႈ တေမိူဝ်းၶႃႈၼေႃႈ၊ ဢမ်ႇမီးတီႈလႄႇသင်ၶႃႈ။ ၾႆးၾူၼ်းၵေႃႈ တေသဵင်ႈဢႃႈ။ ၵႃႈသွင်ပီၵေႃႈ ၶႃႈတေမိူဝ်းၶႃႈၼေႃႈ။ ႁိူၼ်းၶႃႈတႄႉ ႁိူၼ်းယႂ်ႇႁိူၼ်းလူင်ၶႃႈၼေႃႈ၊ ၵူၼ်းယူႇတွင်ႈမီးမီး ၼႆၵေႃႈ ပဵၼ်ၼႂ်းၵၢင်ဝဵင်း တေဢွၵ်ႇမိူဝ်းယဝ်ႉ။ သင်ႇၵေႇ ယဵမ်ႈတၢင်းၼမ်မီး ဢၼ်ၵိုတ်းဝႆႉလႆႈၼမ်ၵႃႈ ဢၼ်ၵိုတ်းဝႆႉလႆႈ။ ဢၼ်ၼႆႉၵေႃႈ တေပဵၼ်တၢင်းဢွၵ်ႇမိူဝ်းၶႃႈၼေႃႈ၊ ဢဝ်မိူဝ်းတၢင်းဢွၵ်ႇမိူဝ်းၶႃႈ။ ဢဝ်တေမိူဝ်းၶႃႈၼေႃႈ။ ပၢႆႉပၢႆး ဝီႇတီႇဢူဝ်ႇၼႃႈ တေမႃးထူပ်းၵၼ်ၶႃႈ။ ဢဝ်တေမိူဝ်းၶႃႈ။